大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ မႃးထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ ႁဝ်းဢွၼ်ၵၼ်တူၺ်း လၢႆးလၢတ်ႈၵႂၢမ်းၶႄႇ မၢႆ 11 ၼႆၶႃႈၼေႃႈ။ ဢၼ်ၼႆႉတေဝႃႈ 你有车吗？ 你有车吗？ သူမီးလူတ်ႉယူႇႁႃႉ ၼႆၶႃႈၼေႃႈ။ 你 ၼႆႉတေဝႃႈ သူ ၼႆၶႃႈၼေႃႈ။ 有 ၼႆႉတေဝႃႈ မီး ၼႆၶႃႈ။ 车 ၼႆႉတေဝႃႈ လူတ်ႉၼႆႉ ၵႃး ၼႆၶႃႈၼေႃႈ။ တေဝႃႈ ၵႃး ၼႆၶႃႈၼေႃႈ။ 车 ၼႆႉတေပဵၼ်ၵႃး တေပဵၼ်လူတ်ႉ ၼႆၶႃႈၼေႃႈ။ 吗 ၼႆႉ ႁႃႉ ၼႆၶႃႈ။ 你有车吗？ သူမီးလူတ်ႉယူႇႁႃႉ ၼႆၶႃႈၼေႃႈ။ 你有车吗？ သူမီးလူတ်ႉယူႇႁႃႉ ၼႆၶႃႈၼေႃႈ။ 我有一辆车 ၼႆၶႃႈၼေႃႈ။ 我有一辆车 ၶႃႈမီးလူတ်ႉၼိုင်ႈလမ်း ၼႆၶႃႈ။ 我 ၼႆႉတေဝႃႈ ၶႃႈႁဝ်း ၼႆၶႃႈၼေႃႈ။ 有 ၼႆႉတေဝႃႈ မီး ၼႆၶႃႈၼေႃႈ။ 一 ၼႆႉတေဝႃႈ ၼိုင်ႈၶႃႈ။ 辆 ၼႆႉတေဝႃႈ လမ်းၼိုင်ႈ ၼႆၶႃႈၼေႃႈ။ ၼိုင်ႈလမ်း ၼႆၶႃႈၼေႃႈ။ 辆 ၼႆႉတေပဵၼ် လမ်း ၼႆၶႃႈ။ 车 လူတ်ႉ ၼႆၶႃႈၼေႃႈ။ ၵႃး ၼႆၶႃႈ။ 我有一辆车 ၶႃႈမီးလူတ်ႉၼိုင်ႈလမ်း ၼႆၶႃႈၼေႃႈ။ 我有一辆车 ၶႃႈမီးလူတ်ႉၼိုင်ႈလမ်း ၼႆၶႃႈ။ 你喜欢喝茶吗？ သူသူၼ်ၸႂ်ၵိၼ်ၼမ်ႉၼဵင်ႈယူႇႁႃႉ ၼႆၶႃႈၼေႃႈ။ 你喜欢喝茶吗？ သူသူၼ်ၸႂ်ၵိၼ် ၵျိူၵ်ႈၵိၼ်ၼမ်ႉၼဵင်ႈယူႇႁႃႉ ၼႆၶႃႈ။ 你 ၼႆႉတေဝႃႈ သူ ၼႆၶႃႈၼေႃႈ။ 喜欢 တေဝႃႈ သူၼ်ၸႂ် တေဝႃႈ ၵျိူၵ်ႈ ၼႆၶႃႈၼေႃႈ။ မၼ်းတူၵ်းၸႂ်ဝႆႉၶႃႈၼေႃႈ။ ၸႂ်ၼႆႉ မၼ်းတူၵ်းဝႆႉၶႃႈ လိၵ်ႈတႆးၼႆႉ။ 喝 ၼႆႉတေဝႃႈ ၵိၼ် ၼႆၶႃႈၼေႃႈ။ ၵိၼ် 喝 ၼႆႉတေပဵၼ် ဢၼ်ႁဝ်းၵိၼ်ၼမ်ႉ ၼႆၶႃႈၼေႃႈ။ ၼမ်ႉၼၼ်ႉၵေႃႈ ၵိၼ်လဝ်ႈ ၵိၼ်ၼမ်ႉ ၸိူင်ႉၼႆ မၼ်းတေပဵၼ် 喝 ၼႆၶႃႈၼေႃႈ။ ပေႃးဝႃႈႁဝ်းၵိၼ်ၶဝ်ႈဢႃႈ ၸိူင်ႉၼၼ် သမ်ႉတေဝႃႈ 吃 ၼႆၶႃႈၼေႃႈ။ 茶 ၼႆႉတေဝႃႈ ၼမ်ႉၼဵင်ႈၶႃႈၼေႃႈ။ 茶 ၼႆႉတေဝႃႈ ၼမ်ႉၼဵင်ႈ ဢမ်ႇၼၼ်ၵေႃႈ ၼမ်ႉယိုဝ်ႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၼမ်ႉယိုဝ်ႉ ၼႆၶႃႈ။ ယိုဝ်ႉ ၼႆၶႃႈၼေႃႈ။ 你喜欢喝茶吗？ သူသူၼ်ၸႂ်ၵိၼ်ၼမ်ႉၼဵင်ႈယူႇႁႃႉ ၼၼ်ၵေႃႈ သူသူၼ်ၸႂ်ၵိၼ်ယိုဝ်ႉယူႇႁႃႉ ၼႆ ၵျိူၵ်ႈၵိၼ်ယိုဝ်ႉယူႇၼႄႇ ၼႆ ၸိူင်ႉၼႆၶႃႈၼေႃႈ။ ႁဝ်းထၢမ်ပိူၼ်ႈၶႃႈ။ 我喜欢喝茶 ႁဝ်းသူၼ်ၸႂ်ၵိၼ်ၼမ်ႉၼဵင်ႈယူႇၶႃႈ။ ႁဝ်းသူၼ်ၸႂ်ၵိၼ်ယိုဝ်ႉယူႇၶႃႈ ၼႆၶႃႈၼေႃႈ။ 我 ၼႆႉတေဝႃႈ ၶႃႈႁဝ်း ၼႆၶႃႈၼေႃႈ။ 喜欢 ၼႆႉတေဝႃႈ ၵျိူၵ်ႈ သူၼ်ၸႂ် ၼႆၶႃႈၼေႃႈ။ 喝 ၼႆႉတေဝႃႈ ၵိၼ် ၼႆၶႃႈၼေႃႈ။ 茶 ၼႆႉတေပဵၼ် ၼမ်ႉယိုဝ်ႉ ၼမ်ႉၼဵင်ႈၶႃႈၼေႃႈ။ 我喜欢喝茶 ၼႆၶႃႈၼေႃႈ။ ႁဝ်းသူၼ်ၸႂ်ၵိၼ် ႁဝ်းၵျိူၵ်ႈၵိၼ်ၼမ်ႉယိုဝ်ႉ ႁဝ်းၵျိူၵ်ႈၵိၼ်ၼမ်ႉၼဵင်ႈယူႇ ၼႆၶႃႈၼေႃႈ။ ပေႃးဝႃႈႁဝ်းဢမ်ႇၵျိူၵ်ႈၼႆ သမ်ႉတေဝႃႈ 我不喜欢喝茶 ၼႆၶႃႈၼေႃႈ။ ပေႃးဝႃႈ 不喜欢 ၼႆ ႁဝ်းဢမ်ႇၵျိူၵ်ႈ ၼႆၶႃႈၼေႃႈ။ 我不喜欢喝茶 ၼႆ တေဝႃႈ ႁဝ်းဢမ်ႇၵျိူၵ်ႈၵိၼ်ၼမ်ႉၼဵင်ႈ ၼႆၶႃႈၼေႃႈ။ 你去哪里工作？ 你去哪里工作？ သူၵႂႃႇႁဵတ်းၵၢၼ်တီႈလႂ် ၼႆၶႃႈၼေႃႈ။ 你去哪里工作 ၼႆ ႁဝ်းတေထၢမ်ပိူၼ်ႈဝႃႈ သူႁဵတ်းၵၢၼ်တီႈလႂ်လႃႇ ၼႆၶႃႈၼေႃႈ။ 你 ၼႆ တေဝႃႈ သူ ၼႆၶႃႈ။ 去 ၼႆ ၵႂႃႇ ၼႆၶႃႈၼေႃႈ။ 哪里 ၼႆ တေဝႃႈ တီႈလႂ် ၼႆၶႃႈၼေႃႈ။ 工作 ၼႆ ၼႃႈၵၢၼ်ၶႃႈၼေႃႈ။ 你去哪里工作 ၼႆ သူၵႂႃႇႁဵတ်းၵၢၼ်တီႈလႂ် ၼႆၶႃႈၼေႃႈ။ 你去哪里工作 သူၵႂႃႇႁဵတ်းၵၢၼ်တီႈလႂ် ၼႆၶႃႈ။ 我在银行工作 တေဝႃႈ ႁဝ်းၵႂႃႇႁဵတ်းၵၢၼ်တီႈပၢၼ်ႇ ၼႆၶႃႈၼေႃႈ။ ႁဵတ်းၵၢၼ်တီႈ ဢၼ်ပိူၼ်ႈႁဵတ်းငိုၼ်းတီႈပၢၼ်ႇၼၼ်ႉၶႃႈၼေႃႈ။ 我在银行工作 ၼႆ ႁဝ်းၵႂႃႇႁဵတ်းၵၢၼ်တီႈပၢၼ်ႇ ၼႆၶႃႈၼေႃႈ။ 我 ၼႆ တေဝႃႈ ၶႃႈႁဝ်း ၼႆၶႃႈၼေႃႈ။ 在 တေဝႃႈ ယူႇ ၼႆၶႃႈၼေႃႈ။ 银行 ၼႆ တေဝႃႈ ပၢၼ်ႇ ၼႆၶႃႈၼေႃႈ။ 银行 ၼႆၶႃႈၼေႃႈ။ ပၢၼ်ႇ တေဝႃႈ 银行 ၼႆၶႃႈၼေႃႈ။ 工作 ၼႆ သမ်ႉ ၼႃႈၵၢၼ်ၶႃႈၼေႃႈ။ 我在银行工作 ၶႃႈႁဵတ်းၵၢၼ်တီႈပၢၼ်ႇ ၼႆၶႃႈၼေႃႈ။ 我在银行工作 ၶႃႈႁဵတ်းၵၢၼ်တီႈပၢၼ်ႇ ၼႆၶႃႈ။ 你几点起床？ သူလုၵ်ႉၶၢဝ်းယၢမ်းလႂ် ၼႆၶႃႈၼေႃႈ။ 你几点起床？ သူလုၵ်ႉၶၢဝ်းယၢမ်းလႂ် ၼႆၶႃႈၼေႃႈ။ 你 ၼႆ တေဝႃႈ သူ ၼႆၶႃႈၼေႃႈ။ 几 ၼႆ တေဝႃႈ 几点 ၼႆ တေဝႃႈ ၶၢဝ်းယၢမ်း ၼႆၶႃႈၼေႃႈ။ ၶၢဝ်းယၢမ်းလႂ် ၼႆၶႃႈၼေႃႈ။ 起床 ၼႆ တေဝႃႈ လုၵ်ႉ ၼႆၶႃႈၼေႃႈ။ 你几点起床？ သူလုၵ်ႉၶၢဝ်းယၢမ်းလႂ် ၼႆၶႃႈ။ 你几点起床？ သူလုၵ်ႉၶၢဝ်းယၢမ်းလႂ်။ သူတိုၼ်ႇလၢႆမူင်း ၼႆၶႃႈၼေႃႈ။ ႁဝ်းၶႂ်ႈထၢမ် မိူၼ်ၸိူင်ႉဝႃႈ ထၢမ်ငၢႆႈငၢႆႈတႄႉ သူလုၵ်ႉလၢႆမူင်းဢႃႈ၊ သူတိုၼ်ႇလၢႆမူင်းဢႃႈ ၸိူင်ႉၼၼ်ၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆၶႃႈ။ 几点 ၼႆႉ 几 ၼႆႉ တေပဵၼ်ၵႂၢမ်းထၢမ်ၶႃႈၼေႃႈ။ လၢႆ ၼႆႉ ၸိူင်ႉၼၼ်ၶႃႈ၊ လၢႆမူင်း ၸိူင်ႉၼၼ်ၶႃႈၼေႃႈ။ 点 ၼႆႉ တေဝႃႈ မူင်းၶႃႈၼေႃႈ။ 几点 ၼႆႉ တေလၢႆမူင်း ၼႆၶႃႈၼေႃႈ။ 我6点起床。 ႁဝ်းလုၵ်ႉ 6 မူင်းၶႃႈ ၼႆၶႃႈၼေႃႈ။ 我6点起床。 ႁဝ်းလုၵ်ႉ 6 မူင်းၶႃႈ ၼႆၶႃႈ။ 我 ၼႆႉ တေဝႃႈ ႁဝ်း ၼႆၶႃႈၼေႃႈ။ 六 ၼႆႉ တေဝႃႈ 6 ၼႆၶႃႈ။ 点 ၼႆႉ တေဝႃႈ မူင်း ၼႆၶႃႈၼေႃႈ။ 起床 起床 ၼႆႉ တေဝႃႈ လုၵ်ႉ ၼႆၶႃႈၼေႃႈ။ ၼွၼ်းလုၵ်ႉ ၼႆၶႃႈၼေႃႈ။ 起床 ၼႃႇ။ 我6点起床。 ႁဝ်းလုၵ်ႉ 6 မူင်းၶႃႈ ၼႆ။ 我6点起床。 ၶႃႈႁဝ်းလုၵ်ႉ 6 မူင်းၶႃႈဢေႃႈ ၼႆၶႃႈၼေႃႈ။ 你几点睡觉？ သူၼွၼ်းၶၢဝ်းယၢမ်းလႂ် ၼႆၶႃႈၼေႃႈ။ သူၼွၼ်းလၢႆမူင်း ၼႆၶႃႈ။ 你几点睡觉？ သူၼွၼ်းၶၢဝ်းယၢမ်းလႂ်၊ သူၼွၼ်းလၢႆမူင်း ၼႆၶႃႈၼေႃႈ။ 你几点睡觉？ သူၼွၼ်းၶၢဝ်းယၢမ်းလႂ်၊ သူၼွၼ်းလၢႆမူင်း ၼႆၶႃႈၼေႃႈ။ 你 ၼႆႉ တေဝႃႈ သူ ၼႆၶႃႈၼေႃႈ။ 几 ၼႆႉ တေဝႃႈ လၢႆ ၼႆၶႃႈၼေႃႈ။ 点 ၼႆႉ တေဝႃႈ မူင်း ၼႆၶႃႈၼေႃႈ။ 睡觉 睡觉 ၼႆႉ တေဝႃႈ ၼွၼ်းၶႃႈ။ 你几点睡觉？ 你几点睡觉？ သူၼွၼ်းၶၢဝ်းယၢမ်းလႂ်၊ သူၼွၼ်းလၢႆမူင်း ၼႆၶႃႈၼေႃႈ။ 我10点睡觉。 ႁဝ်းၼွၼ်း 10 မူင်း ၼႆၶႃႈၼေႃႈ။ 我 ၼႆႉ တေဝႃႈ ၶႃႈႁဝ်း ၼႆၶႃႈၼေႃႈ။ 10点 ၼႆႉ တေဝႃႈ 十 ၼႆႉ တေဝႃႈ 10 ၼႆၶႃႈၼေႃႈ။ 点 ၼႆႉ တေဝႃႈ မူင်း ၼႆၶႃႈၼေႃႈ။ 睡觉 ၼႆႉ တေဝႃႈ ၼွၼ်း ၼႆၶႃႈ။ 我10点睡觉。 ၶႃႈၼွၼ်း 10 မူင်းဢေႃႈ ၼႆၶႃႈ။ 我10点睡觉。 ၶႃႈၼွၼ်း 10 မူင်းဢေႃႈ ၼႆၶႃႈၼေႃႈ။ ပေႃးဝႃႈ ဢမ်ႇပွင်ႇၸႂ်တီႈလႂ်ၼႆၵေႃႈ ၶွမ်းမႅၼ်ႉမႃးထၢမ်လႆႈယူႇ ၼႆၶႃႈၼေႃႈ။ ပေႃးဝႃႈ ဝီႇတီႇဢူဝ်ႇၼႆႉ မီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၼႆၵေႃႈ ယႃႇပေလိုမ်း သပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄး ပၼ်ၽွင်ႈ ၼႆၶႃႈ။ 谢谢大家，再见。